မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈတေမႃးႁဵတ်းထူဝ်ႇၼဝ်ႈၶူဝ် တင်းၶဝ်ႈၶူဝ်ႈၶႆႇၵႆႇ လွၼ်ႉလွၼ်ႉၼႆၶႃႈ။ ဢေႃႈၶႃႈ ၶႃႈတေသႃႇႁဵတ်းၼႆၶႃႈ။ ၼႆႉပဵၼ်ၶႃႈၶူဝ်ထူဝ်ႇၼဝ်ႈ ပွၵ်ႈၵမ်းၼိုင်ႈၶႃႈ။ ၶႅမ်ႉဝႆႉယဝ်ႉၶႃႈ။ ၶႃႈဢမ်ႇႁူႉဝႃႈ မၼ်းလႆႈသႂ်ႇၼၢၼ်းၼၢၼ်း တႄႉၵေႃႈဝႃႈ ပွၵ်ႈၵမ်းသွင်တႄႉလႆႈယဝ်ႉၶႃႈ။ ၶႃႈလိုဝ်းႁဵတ်းတႄႉ တေဝႃႈလႄႈ ၶၼ်ႈတွၼ်ႈၶူဝ်ထူဝ်ႇၼဝ်ႈ ယၢပ်ႇၼႃႇၶႃႈ။ တွၼ်ႈတႃႇၶႃႈတႄႉ ၾႆးယႃႇပေသႂ်ႇၼမ် မၼ်းၶႅမ်ႉၶႃႈယဝ်ႉၶႃႈ။ ၶဝ်ၵေႃႈၵူဝ်မၼ်းၶွပ်ႇၼေႃႈ လႆႈယဝ်ႉၶႃႈ ၼႆတႄႉ။ ထိုင်ဝေးလႃးထူတ်းလွင်ႈထူဝ်ႇၼဝ်ႈ ဢၼ်ႁဝ်းၶူဝ်ႈယင်းၵွႆးၶႃႈ။ ဢၼ်ၼႆႉပဵၼ်ဢၼ်ၶႅမ်ႉ ဢၼ်ၼႆႉပဵၼ်ဢၼ်ၶႅမ်ႉ။ ၵိၼ် ၼႆႉၵိၼ်ထိုင်ၶႃႈ ထူဝ်ႇၼဝ်ႈတႆး လႄႈၵေႃႈၶဝ်ႈၶူဝ်ႈ ၵိၼ်ၶႃႈ ပီႈၼွင်ႉၶဝ်။ ၵူၺ်းၵေႃႈ ၶဝ်ၵေႃႈ ယႃႇပေၵႂႃႇလိုမ်းႁဵတ်းၵိၼ်ၶႃႈၼႃႈ။